မႂ်ႇသုင်ၶႃႈ ၼႃႈၵၢၼ်ၶိုပ်ႈၼႃႈသီႇမဵဝ်းၼႆသေ ၶႃႈတေမႃးၸႅၵ်ႇၽေပၼ်ပီႈၼွင်ႉၶဝ်ယူႇ။ ႁဝ်းၵူႈဝၼ်းၼႆႉ ႁဝ်းတေမီးယိူင်းဢၢၼ်းၵၼ် ႁဝ်းၶႂ်ႈပဵၼ်ၵူၼ်းမၢၵ်ႈမီး ႁဝ်းၶႂ်ႈပဵၼ်ၵူၼ်းမီးၼႃႈၵၢၼ် ႁဝ်းၶႂ်ႈပဵၼ်ၵူၼ်းမီးငိုၼ်းၶဝ်ႈလီၼႆသေ ႁဝ်းတေမီးယိူင်းဢၢၼ်းၵၼ်ယူႇ။ လွင်ႈၼႆႉသေ ၶႃႈတေမႃးၸႅၵ်ႇၽေပၼ် တၢင်းႁူႉသီႇၶေႃႈ။ တၢင်းႁူႉဢၼ်ၼႆႉတႄႉ ၶႃႈဢဝ်မႃးၼႂ်းပပ်ႉ ရႄးတႅၵ်ႉ ပေႃးဝႃႈတႄႉၼၼ်ႉ ၵူႈၵေႃႉၵေႃႈ ဝူၼ်ႉဝႃႈတေယၢမ်ႈလူၵၼ်ယူႇ။ ၼၼ်ႉၵေႃႈ မီးဝႆႉၶေႃႈၵႂၢမ်းဝႃႈ ESBI ၼႆယူႇ။ E ၼႆႉ တီႈပွင်ႇမၼ်းဝႃႈႁိုဝ်လႃႇ ပေႃးၼႆၸိုင် employee၊ employee ဢၼ်ဝႃႈၼႆႉ ပဵၼ်ၼင်ႇဝႃႈ ႁဝ်းပဵၼ်ၵူၼ်းႁဵတ်းၵၢၼ်။ ၵူၼ်းႁဵတ်းၵၢၼ်ဢၼ်ဝႃႈၼႆႉ ႁဝ်းၵူႈၵေႃႉၵေႃႈ တေႁဵတ်းၵၢၼ်ၵၼ်ယူႇ။ ၵူၺ်းၵၢၼ်ဢၼ်ၼၼ်ႉတႄႉ တေပဵၼ်ၵၢၼ်ပိူၼ်ႈၵေႃႈ ၸၢင်ႈပဵၼ်လႆႈ၊ ဢမ်ႇၼၼ်ၵေႃႈ ပဵၼ်ၵၢၼ်တူဝ်ၸဝ်ႈၵဝ်ႇၵေႃႈ တေပဵၼ်လႆႈ။ ႁဝ်းတေပဵၼ်ၵူၼ်းႁဵတ်းၵၢၼ်ယူႇ။ ႁဝ်းႁဵတ်းၵၢၼ်ၵေႃႈ ႁဵတ်းၵၢၼ်ပုၼ်ႈတႃႇလႆႈငိုၼ်းမႃး။ ၸိူဝ်းၼႆႉ ၵႂႃႇၵိၼ်ၸၢင်ႈပိူၼ်ႈသေ လႆႈငိုၼ်းမႃး ယဝ်ႉၵေႃႈ မႃးႁွမ်ဝႆႉငိုၼ်းဢၼ်ၼၼ်ႉ။ ၸူဝ်ႈႁဝ်းတိုၵ်ႉပဵၼ်ၵူၼ်းႁဵတ်းၵၢၼ်ပိူၼ်ႈယူႇၼႆႉ ၼႆႁွင်ႉဝႃႈ employee။ ၶေႃႈထီႉသွင် ၶေႃႈထီႉသွင်ၵေႃႈမႃး self employee ၼၼ်ႉၵေႃႈ ၶႂ်ႈပွင်ႇဝႃႈႁိုဝ်လႃႇ ပေႃးၼႆၸိုင် ၸႃႉတေတီႈႁဝ်းႁဵတ်းၵၢၼ်ၼၼ်ႉသေ ၶၢႆႉမႃးႁဵတ်းၵၢၼ်ၼႃႈၵၢၼ်ၸဝ်ႈၵဝ်ႇ ဢၼ်လဵၵ်ႉလဵၵ်ႉဢၼ်ၼၼ်ႉ။ ပိၵ်ႉသမ်ႉဝႃႈ မၼ်းဢမ်ႇၸႂ်ႈၼႃႈၵၢၼ်ယႂ်ႇယႂ်ႇၵေႃႈ ပဵၼ်ၼႃႈၵၢၼ်ၸဝ်ႈၵဝ်ႇသေ ႁဝ်းႁဵတ်းၵၢၼ်ၼႃႈၵၢၼ်ၸဝ်ႈၵဝ်ႇ။ ပေႃးလၢတ်ႈပိူင်တႅၵ်ႈမၼ်း ႁႂ်ႈပွင်ႇၸႂ်လီၵေႃႈ မိူၼ်ၼင်ႇၵူၼ်းၵေႃႉၼိုင်ႈ ၵႂႃႇၵိၼ်ၸၢင်ႈပိူၼ်ႈ ၵူႈမိုဝ်ႉၵူႈဝၼ်း ၵမ်းၼၼ်ႉ ၵဵပ်းႁွမ်တွမ်ငိုၼ်းလႆႈၵွၼ်ႈၼိုင်ႈ။ မိူဝ်ႈဝႃႈဢဝ်ငိုၼ်းၼၼ်ႉမႃး ပိုတ်ႇသႅင်ႇပိုတ်ႇလၢင်ႉတူဝ်ၸဝ်ႈၵဝ်ႇ ႁဵတ်းၵၢၼ်လဵၵ်ႉလဵၵ်ႉဢွၼ်ႇၸဝ်ႈၵဝ်ႇၼၼ်ႉ ၵႂႃႇၵူႈမိုဝ်ႉၵူႈဝၼ်းသေ ႁဵတ်းႁႂ်ႈပေႃးလီလိူဝ်သေၼၼ်ႉ ၼႆႉၶဝ်ႁွင်ႉဝႃႈ self employee။ ၶေႃႈထီႉသၢမ် ၶေႃႈထီႉသၢမ်ၼႆႉ business owner။ ၶေႃႈႁဝ်းပႆႇမႃးသပ်းလႅင်းၶေႃႈၼႆႉ ႁဝ်းၵႂႃႇ I ဢွၼ်တၢင်း။ I ၼႆႉ investor။ Investor ဢၼ်ဝႃႈၼႆႉ မၼ်းပဵၼ်လွင်ႈၵၢၼ်ႁဝ်းလူင်းတိုၼ်းလၢင်း။ ပေႃးဝႃႈႁဝ်းမေႃလူင်းတိုၼ်းလၢင်းၵွၼ်ႇ ႁဝ်းၸင်ႇၵွႆႈပဵၼ် business owner။ ပေႃးၼၼ် လၢတ်ႈ I ဢွၼ်တၢင်း I ၼႆႉ investor မၼ်းပဵၼ်ဢၼ်ႁဝ်းမီးယူႇၼၼ်ႉ ႁဝ်းမေႃလူင်းတိုၼ်းလၢင်း။ မိူၼ်ၼင်ႇဝႃႈ ႁဝ်းမႃးတေသႅင်ႇတီႈလၢၼ်ႉဢွၼ်ႇလဵၵ်ႉလဵၵ်ႉ တီႈလၢၼ်ႉႁဝ်းၼၼ်ႉ ပေႃးၼႆၸိုင် ငိုၼ်းဢၼ်ႁဝ်းလႆႈမႃးတီႈလၢၼ်ႉၼၼ်ႉ ႁဝ်းတေႁဵတ်းႁိုဝ်သေ ႁႂ်ႈလၢၼ်ႉႁဝ်းပေႃးၶႅမ်ႉ၊ ႁဝ်းတေလူင်းတိုၼ်းလၢင်းၸိူင်ႉႁိုဝ် ပိူၼ်ႈၵျိူၵ်ႈၸိူင်ႉႁိုဝ် ပိူၼ်ႈလႆႈၸႂ်ၸိူင်ႉႁိုဝ် ပိူၼ်ႈသိုဝ်ႉၸိူင်ႉႁိုဝ် ပိူၼ်ႈပၼ်ႁႅင်းၸိူင်ႉႁိုဝ် ႁဝ်းလူဝ်ႇလႆႈမေႃလဵပ်ႈႁဵၼ်းႁူႉၸိူင်ႉၼၼ်သေ ႁဝ်းမႃးၵႃႉမႃးၶၢႆ ပေႃးၼႆၸိုင် တေႁဵတ်းႁႂ်ႈလၢၼ်ႉႁဝ်း ၼႃႈၵၢၼ်ႁဝ်းၼၼ်ႉ ၶိုၼ်ႈယႂ်ႇလိူဝ်သေၵဝ်ႇ။ ပေႃးဝႃႈႁဝ်းၶိုၼ်ႈယႂ်ႇ ပေႃးၼႆၸိုင် ႁဝ်းတေပဵၼ်မႃးသင်ၼေႃႈ၊ တေမႃး business owner ၸင်ႇတေပဵၼ်ၵူၼ်းမၢၵ်ႈမီး။ ပေႃးပဵၼ်ၵူၼ်းမၢၵ်ႈမီး ပေႃးၼႆၸိုင် ႁဝ်းၵေႃႈႁႃလုၵ်ႈၼွင်ႉသေ မႃးႁဵတ်းၵၢၼ်ပၼ်ႁဝ်း၊ ႁဝ်းၵေႃႈဢဝ်ဢၼ်တိုၼ်းလၢင်းဢၼ်လႆႈမႃးၼၼ်ႉ ၶိုၼ်းလူင်းတိုၼ်းလၢင်းထႅင်ႈ။ ပေႃးၼၼ်ၼႆၸိုင် ၵၢၼ်ပၢႆးမၢၵ်ႈမီးၸဝ်ႈၵဝ်ႇၼၼ်ႉ တေၶိုၼ်ႈၵႂႃႇပဵၼ်သၢင်ႈပဵၼ်သၢင်ႈယူႇ။ ဢၼ်ၼၼ်ႉလႄႈ ၶၢဝ်ႇတၢင်းႁူႉတီႈၼႂ်းပပ်ႉ ရႄးတႅၵ်ႉ ပရူဝ်ႇတႅၵ်ႉၼၼ်ႉသေ မႃးၶႆႈၼႄပီႈၼွင်ႉၶဝ်။ ၵၢၼ်ၼိုင်ႈဢၼ် ဢၼ်ဝႃႈၼႆႉ ႁဝ်းတႃႇပေယူႇတီႈလဵဝ်။ မိူဝ်ႈႁဝ်းႁဵတ်းဢၼ်ၼိုင်ႈယဝ်ႉ ႁဝ်းလူဝ်ႇလႆႈၶိုၼ်ႈသၢင်ႈထႅင်ႈဢၼ်၊ မိူဝ်ႈဝႃႈႁဝ်းၶိုၼ်ႈသၢင်ႈထႅင်ႈဢၼ်ၼိုင်ႈယဝ်ႉ ႁဝ်းလူဝ်ႇလႆႈၶိုၼ်ႈသၢင်ႈမၼ်းထႅင်ႈဢၼ်။ ပေႃးႁဝ်းၶိုၼ်ႈ ၶိုၼ်ႈ ၶိုၼ်ႈၼႆၼႆတႄႉ ၼႃႈၵၢၼ်ႁဝ်းၵေႃႈတေၶိုၼ်ႈၵႂႃႇ ၶိုၼ်ႈၵႂႃႇ ႁဵတ်းၼႆတႄႉတႄႉ။ ဢေႃႈၶႃႈ ဝူၼ်ႉဝႃႈ ၶလိပ်ႉဢၼ်ၼႆႉ တေပၼ်တၢင်းႁူႉပီႈၼွင်ႉၶဝ်သေၼၼ်ႉယူႇ။ ၸဝ်ႈႁဝ်းၸဝ်ႈတၢၼ်း မႂ်ႇသုင်ၵူႈၵေႃႉၶႃႈ။